ၼွင်ႉဢွၼ်ႇ ၵၢင်ဝၼ်းပေႃးတေတူၵ်းယဝ်ႉ ပဵၼ်သင်လႄႈ ၼွင်ႉမႃးၼင်ႈယူႇႁင်းၵူၺ်းၵေႃႉလဵဝ်လႃႇၼႆႉ။ ပေႃႈၶႃႈ တေၵႂႃႇသိုဝ်ႉၶဝ်ႈမုၼ်းၵဵၵ်ႉပၼ်ၶႃႈဢေႃႈ။ ပေႃႈၼွင်ႉၵႂႃႇသိုဝ်ႉၶဝ်ႈမုၼ်းၵဵၵ်ႉ ၼွင်ႉၼင်ႈဝႆႉတီႈၼႆႈ ႁိုင်ၵႃႈႁိုဝ်ယဝ်ႉလႃႇ။ တင်းဝၼ်းယဝ်ႉၶႃႈလုင်း။ တီႈၼႆႈၵူၼ်းၼမ်ၸွင်ႇၸႂ်ႈၶႃႈ။ ၸႂ်ႈယဝ်ႉ တီႈၼႆႈပဵၼ်သူၼ်မူၼ်ႈသိူဝ်းလူး ၵူၼ်းၼမ်ဢိူဝ်ႈ ၼွင်ႉဢမ်ႇႁၼ်ႁႃႉ။ ဢေႃႈ ပေႃႈၶႃႈဢွၼ်ၶႃႈမႃးယူတ်းယႃတႃဢေႃႈ။ ဢေႃႈ ပေႃႈၼွင်ႉႁွင်ႉၼွင်ႉမႃးယူတ်းယႃတႃႁႃႉ။ တီႈၶႃႈၼႆႉမီးလိၵ်ႈယူႇၸွင်ႇၼိုင်ႈ လုင်းတူၺ်းပၼ်ၶႃႈလူး။ လိၵ်ႈၸွင်ႇၼိုင်ႈ။ လုၵ်ႈယိင်းႁၵ်ႉပေႃႈဢိူၺ် ၶႂၢင်းပၼ်ပေႃႈ လွင်ႈပေႃႈလႆႈလိူၵ်ႈသဵၼ်ႈတၢင်းဢၼ်ၼႆႉ ယွၼ်ႉပိူဝ်ႈဝႃႈ တီႈႁိူၼ်းၵေႃႈမီးၼွင်ႉၸၢႆးလုၵ်ႈထႅင်ႈၵေႃႉၼိုင်ႈ ဢၼ်လူဝ်ႇလႆႈလဵင်ႉလူ။ ဢမ်ႇၸၢင်ႈႁဵတ်းႁိုဝ်ယူတ်းယႃတႃလုၵ်ႈယဝ်ႉ။ ဢမ်ႇၸႂ်ႈဝႃႈႁဝ်းဢမ်ႇႁၵ်ႉလုၵ်ႈ ယွၼ်ႉပိူဝ်ႈဝႃႈၼႃႈႁိူၼ်းႁဝ်းၼႆႉၽၢၼ် ဢမ်ႇမီးငိုၼ်း။ ယွၼ်းသူးပၼ်လုၵ်ႈ ႁႂ်ႈလုၵ်ႈထူပ်းၺႃးၵူၼ်းၽူႈမီးၼမ်ႉၸႂ်မဵတ်ႉတႃႇ ႁႂ်ႈတႃလုၵ်ႈလႆႈႁၼ်မိူင်းၵူၼ်းႁၢင်ႈလီလီၼႆႉသေၵမ်း။ ၽူႈမီးၼမ်ႉၸႂ်လီၶဝ်တင်းသဵင်ႈ ၽႂ်ႁၼ်ၼႆၵေႃႈ ၸွႆႈထႅမ်လုၵ်ႈဢွၼ်ႇၵေႃႉၼႆႉသေၵမ်း။ ပေႃႈဢမ်ႇဢဝ်ၶႃႈယဝ်ႉၸွင်ႇၸႂ်ႈ။ ယႃႇႁႆႈ ယႃႇႁႆႈလုၵ်ႈဢိူၺ်း၊ ပေႃႈၼွင်ႉၼႆၵေႃႈ တေဢမ်ႇႁဵတ်းလႆႈထိုင်ထၢၼ်ႇၼၼ်ႉၼင်ႇၵဝ်ႇ။ လုၵ်ႈ လုၵ်ႈ ပေႃႈတေဢမ်ႇပွႆႇၽႃႈလုၵ်ႈထႅင်ႈယဝ်ႉလုၵ်ႈ၊ ၶႂၢင်းပၼ်ပေႃႈဢိတ်းၼိုင်ႈလုၵ်ႈ။ ပေႃႈၼႆႉဢမ်ႇၸႂ်ႈၵူၼ်း၊ ပေႃႈၼႆႉဢမ်ႇၸႂ်ႈၵူၼ်း။ ႁိူၺ်း သူပဵၼ်ပေႃႈလုၵ်ႈဢွၼ်ႇၵေႃႉၼႆႉၸွင်ႇၸႂ်ႈ။ ပီႈၶဝ်ပဵၼ်ၵူၼ်းသင်ၶႃႈ။ မႂ်းမႃးထၢမ်မႃးၵဝ်ႁဵတ်းသင်၊ ၵဝ်ထၢမ်မႂ်းလူး၊ လိၵ်ႈၼႆႉမႂ်းၵေႃႉတႅမ်ႈၸွင်ႇၸႂ်ႈ။ ၸွင်ႇမၼ်းၸႂ်ႈ။ ၵဝ်ဝႃႈ မႂ်းပဵၼ်ပေႃႈလုၵ်ႈဢွၼ်ႇသေယဝ်ႉ ပဵၼ်သင်လႄႈမႃးပွႆႇလုၵ်ႈဢွၼ်ႇဝႆႉတီႈၼႆႈလႃႇၼႆႉ။ ပဵၼ်သင်လႄႈႁဵတ်းတေႃႇလုၵ်ႈဢွၼ်ႇၸိူင်ႉၼႆ၊ ပွႆႇမၼ်းဝႆႉတီႈၼႆႈတင်းဝၼ်း။ လွင်ႈမႂ်းတႅမ်ႈလိၵ်ႈၽိုၼ်ၼႆႉ မႂ်းၶႂ်ႈဝႃႈၸိူင်ႉႁိုဝ်လႃႇ။ လုၵ်ႈဢိူၺ်း၊ ဢၼ်ပေႃႈပွႆႇလုၵ်ႈဝႆႉၼႆႉၵေႃႈ ဢမ်ႇၸႂ်ႈဝႃႈပေႃႈဢမ်ႇႁၵ်ႉလုၵ်ႈ၊ ယွၼ်ႉဝႃႈပေႃႈၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ ပေႃႈၽိတ်းၵႂႃႇယဝ်ႉလုၵ်ႈ။ ၼမ်ႉၸႂ်မႂ်းလူး ၵႂႃႇတၢင်းလႂ်ယဝ်ႉ။ ၼမ်ႉၸႂ်မႂ်း မႃၵိၼ်ပႅတ်ႈမူတ်းယဝ်ႉၼႄႇ။ ၵူၼ်းၸၢႆးလူင် ၵူၼ်းၸၢႆးလၢင် မီးတိၼ်မီးမိုဝ်း ပွႆႇလုၵ်ႈယိင်းဝႆႉယူႇတီႈၼႆႈၵေႃႉလဵဝ်။ သမ်ႉပႆႇလၢတ်ႈဝႃႈ တီႈႁိူၼ်းမီးထႅင်ႈၼွင်ႉမၼ်း၊ မၼ်းဢမ်ႇၸႂ်ႈၼိူဝ်ႉလိူတ်ႈမႂ်းယဵၼ်းပဵၼ်မႃးႁႃႉ။ ယွၼ်ႉပိူဝ်ႈဝႃႈ လုၵ်ႈဢွၼ်ႇႁၼ်တႃသေယဝ်ႉ မႂ်းဢၢၼ်းဢဝ်မၼ်းမႃးပွႆႇပႅတ်ႈၼႆၵႃႈ။ ႁဝ်းၼႆႉၵေႃႈ ထုၵ်ႇတဵၵ်းတဵင်၊ ႁဝ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်။ လုၵ်ႈဢွၼ်ႇၼႆႉ တႄႇမိူဝ်ႈၵိူတ်ႇမႃး တႃမၼ်းၼႆႉၵေႃႈ ဢမ်ႇပေႃးႁၼ် ၼိုင်ႈၶၢဝ်းယၢမ်းႁိုင် ၼိုင်ႈမၼ်းၶႅၼ်းဢမ်ႇႁၼ်သင်ယဝ်ႉ။ တွၼ်ႈတႃႇယူတ်းယႃတႃလုၵ်ႈၵဝ် ၼႂ်းႁိူၼ်းၼႆႉၵေႃႈ သမ်ႉပေႃးဢမ်ႇမီးသင်ယဝ်ႉ။ ပီႈၼွင်ႉၸိူဝ်ႉၶိူဝ်း ဢၼ်ထုၵ်ႇလီၵူႈလူဝ်ႇႁႃၵေႃႈ ပေႃးႁႃမူတ်းယဝ်ႉ။ ႁဝ်းၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ ႁဝ်းၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ပေႃႈလဵင်ႉတူၺ်းၵွၼ်ႇလႄႈ၊ သိူဝ်ႈၶူဝ်းၸိူဝ်းၼႆႉၵေႃႈ ပဵၼ်ဢူၺ်းၵေႃႉႁဵတ်းၵၢၼ်ၸွမ်းၵၼ်ပၼ်ၵူၺ်း။ ပီပီႁႄႈလၢႆ ၶႃႈဢမ်ႇႁတ်းသိုဝ်ႉသိူဝ်ႈၶူဝ်းသေပွၵ်ႈ။ တီႈႁဝ်းႁဵတ်းၵၢၼ်ၼၼ်ႉ မိူဝ်ႈၽွင်းယၢမ်းၵိၼ်ၶဝ်ႈ ပိူၼ်ႈတႄႉ သင်ႇၼိူဝ်ႉသင်ႇပႃ၊ ၵူၺ်းၵႃႈ ၶႃႈသင်ႇၽၵ်းမိူဝ်ႈလႂ်ၵေႃႈ ၵူၺ်းပဵၼ်ၽၵ်းယိူဝ်ႈၼၢင်းၶဵဝ်ၵူၺ်း။ ယွၼ်ႉပိူဝ်ႈဝႃႈ လူဝ်ႇၶတ်းၸႂ်ႁွမ်ငိုၼ်း တႃႇတေယူတ်းယႃလုၵ်ႈ။ လွင်ႈၼႆႉ ဢမ်ႇမီးၽႂ်မႃးႁူႉၸွမ်းၶႃႈ။ လွင်ႈတုၵ်ႉၵူႈၸိူဝ်ႉၵူႈလွင်ႈၼႆႉ မႃးတီႈတူဝ်ၶႃႈတင်းသဵင်ႈ။ မႂ်းပဵၼ်ပေႃႈၵူၼ်းၵေႃႉၼိုင်ႈ သမ်ႉဝႃႈတေလႆႈယၢပ်ႇတၢၼ်ႇလႂ်ၵေႃႈယဝ်ႉ၊ တႄႇၸဵမ်မိူဝ်ႈသူမီးမၼ်းမႃး သူတေလႆႈဢဝ်ပုၼ်ႈၽွၼ်းဢိူဝ်ႈ။ ယွၼ်ႉပိူဝ်ႈလွင်ႈယၢပ်ႇၸႂ်ၶႃႈၼႆႉၵူၺ်း မႂ်းတေဢဝ်မၼ်းမႃးပႅတ်ႈၼႆႁႃႉ။ မႂ်းပႅတ်ႈလႆႈယူႇၼႄႇ။ ပေႃးဝႃႈမိူဝ်ႈၼႆႉ မၼ်းထူပ်းၺႃးၵူၼ်းမိူၵ်ႈၵူၼ်းလိူင်ႈ မႂ်းတေႁဵတ်းႁိုဝ်။ ၸၢတ်ႈၼႆႉ မႂ်းၶႂ်ႈထူပ်းၵေႃႈ တင်းတေဢမ်ႇထူပ်းမၼ်းလႆႈၵွၼ်ႇယဝ်ႉ။ မႂ်းဢမ်ႇမီးၼမ်ႉၸႂ်ၵူၼ်းႁႃႉ။ မႂ်းႁဵတ်းၵႂႃႇၸိူင်ႉၼႆ မႂ်းတေလႆႈတိူဝ်ႉၸႂ်တေႃႇၸူဝ်ႈဢိူဝ်ႈ ၸွင်ႇမႂ်းႁူႉ။ ပေႃႈလဵင်ႉလၢတ်ႈမႃးလွင်ႈၸိူဝ်းၼႆႉ ၶႃႈၼႆႉၵေႃႈႁူႉယူႇ။ မႄႈမၼ်းၼႆႉၵေႃႈ ဢမ်ႇယူႇလီ ၼွၼ်းဝႆႉယူႇတီႈႁိူၼ်း။ မၼ်းမီးၼွင်ႉၸၢႆးထႅင်ႈၵေႃႉၼိုင်ႈ ပူႇလႄႈတင်းၼၢႆးမၼ်းၵေႃႈ ၸႃႇသဵင်ႈၵႂႃႇ 2 ဝၼ်းၼႆႉၵူၺ်း။ လွင်ႈမႆႈဢူၵ်းမႆႈၸႂ် လွင်ႈတုၵ်ႉၶလူင်ၼႆႉ မႃးမီးယူႇတီႈၼႂ်းတူဝ်ၶႃႈတင်းသဵင်ႈယဝ်ႉ။ လွင်ႈတုၵ်ႉၶၼႆႉ မၼ်းမႃးမီးယူႇတီႈၼႂ်းၸႂ်ၶႃႈတင်းသဵင်ႈ၊ ၶႃႈသမ်ႉတေႁဵတ်းႁိုဝ်။ ပေႃႈလဵင်ႉဢမ်ႇၸႂ်ႈၵူၼ်းၽၢၼ်၊ ပေႃႈလဵင်ႉတေဢမ်ႇမီးဝၼ်းပွင်ႇၸႂ်ၼိူဝ်ၵူၼ်းၽၢၼ်ၸိူင်ႉၼင်ႇႁဝ်းၼႆလေႃႈ။ ပေႃႈ ယႃႇပေပွႆႇပႅတ်ႈလုၵ်ႈၼႃႈ။ ပေႃႈတေဢမ်ႇပွႆႇပႅတ်ႈလုၵ်ႈထႅင်ႈယဝ်ႉ။ ပေႃႈတေဢမ်ႇပွႆႇႁႂ်ႈလုၵ်ႈၵႂႃႇတၢင်းလႂ်ယဝ်ႉလုၵ်ႈ။ မႂ်းလႆႈငိၼ်းယဝ်ႉၸွင်ႇၸႂ်ႈ ႁႃး။ လုၵ်ႈဢွၼ်ႇၼႃႈလီႁၵ်ႉ လၵ်းလႅမ်ပေႃးပဵၼ်ထၢၼ်ႇၼႆႉ။ ၵဝ်ႁူႉယူႇဝႃႈ မႂ်းမီးလွင်ႈယၢပ်ႇၸႂ်။ ၵူၺ်းၵႃႈဝႃႈ ႁဝ်းပဵၼ်ၵူၼ်းၸၢႆးၵေႃႉၼိုင်ႈ ထိုင်တီႈတေလႆႈယၢပ်ႇတၢၼ်ႇလႂ်ၵေႃႈ လူဝ်ႇလႆႈယဵၼ်း။ ယွၼ်ႉပိူဝ်ႈတႃလုၵ်ႈမႂ်းဢမ်ႇႁၼ်လႄႈ ယွၼ်ႉပိူဝ်ႈတၢင်းတုၵ်ႉၶမႂ်းလႄႈ မႂ်းၼႆႉၵေႃႈ ဢမ်ႇထုၵ်ႇလီပွႆႇပႅတ်ႈလုၵ်ႈမႂ်းၸိူင်ႉၼႆ။ မႂ်းလူဝ်ႇလႆႈႁဵတ်း ထိုင်တီႈဝႃႈတေၶၢႆႁိူၼ်းၶၢႆယေး ၶၢႆၵူႈၸိူဝ်ႉၵူႈလွင်ႈၵေႃႈယဝ်ႉ မႂ်းလူဝ်ႇလႆႈဢဝ်ပုၼ်ႈၽွၼ်းမၼ်းဢိူဝ်ႈ ၸွင်ႇမႂ်းႁူႉ။ ၸႂ်ႈယူႇၶႃႈ ပေႃႈလဵင်ႉ။ ၶႃႈၼႆႉၵေႃႈ လႆႈတူၺ်းတီႈၼႂ်းၸိူင်းပိူၼ်ႈႁဵတ်းၼႄၼၼ်ႉ ၽွင်းယၢမ်းမိူဝ်ႈႁဝ်းထူပ်းတၢင်းယၢပ်ႇၽိုတ်ႇ ဢဝ်လုၵ်ႈဢွၼ်ႇၵႂႃႇပွႆႇပႅတ်ႈတီႈၼႂ်းသူၼ်မူၼ်ႈသိူဝ်း ႁႂ်ႈၽူႈၵူၼ်းလီၶဝ်မႃးၸွႆႈၵႂႃႇ။ ၶႃႈၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႄႈ ၸင်ႇလႆႈႁဵတ်းၸိူင်ႉၼႆၵူၺ်း။ မႂ်းၵေႃႈႁူႉမေႃဝႃႈ တူၺ်းၼႂ်းၸိူင်း တူၺ်းၼႂ်းငဝ်းတူင်ႉ ၼၼ်ႉမၼ်းပဵၼ်ဢၼ်ပွမ်မၼ်းၵူၺ်းဢေႃႈ။ ပေႃးဝႃႈမိူဝ်ႈၼႆႉ မၼ်းထူပ်းၺႃးၵူၼ်းမိူၵ်ႈၵူၼ်းလူင်လူး၊ ပေႃးဢမ်ႇထူပ်းၺႃးၵဝ် မႂ်းတေႁဵတ်းႁိုဝ်။ မႂ်းလၢတ်ႈတူၺ်းလူး၊ မႂ်းလႄႈတင်းမေးမႂ်း ၸၢတ်ႈၼႆႉ ၼႂ်းၸႂ်သွင်ၶိူဝ်း တေဢမ်ႇလႆႈၸဵပ်းၵႂႃႇတေႃႇၸူဝ်ႈၼႄႇ။ မိူဝ်ႈလဵဝ် ၵဝ်ထၢမ်မႂ်းတူၺ်းလူး၊ တႃလုၵ်ႈဢွၼ်ႇ ၸွင်ႇတေယူတ်းယႃလႆႈ။ ၶႃႈလႄႈတင်းမေႃယႃၼႆႉၵေႃႈ ဢုပ်ႇၵၼ်ဝႆႉယဝ်ႉ၊ လိူၼ်တေမႃး ဝၼ်းထီႉ 23 တေၽႃႇတတ်း။ မေႃယႃလၢတ်ႈဝႃႈ ႁႂ်ႈၶႃႈႁႃငိုၼ်းဝႆႉတႃႇ 50,000 ၵႃႈၽႃႇတတ်း။ တေႃႇထိုင်မိူဝ်ႈလဵဝ် ၶႃႈၼႆႉၵေႃႈ ဢမ်ႇပႆႇႁႃလႆႈ။ ယဝ်ႉၵေႃႈ ဢၼ်တေသိုပ်ႇယူတ်းယႃၵႂႃႇထႅင်ႈ လူဝ်ႇငိုၼ်းပဵၼ်ႁူဝ်မိုၼ်ႇႁူဝ်သႅၼ်။ ၶႃႈၼႆႉၵေႃႈ ဢမ်ႇၸၢင်ႈၵႂႃႇဢဝ်တီႈလႂ်မႃး။ ဢမ်ႇဝႃႈတေပဵၼ်ၸိူင်ႉႁိုဝ်ၵေႃႈယဝ်ႉ ႁဝ်းပဵၼ်ပေႃႈပဵၼ်မႄႈမၼ်း ထုၵ်ႇလီႁႃၸိူင်ႉႁိုဝ်ၵေႃႈ လူဝ်ႇလႆႈႁႃယဝ်ႉ။ တႃလုၵ်ႈဢွၼ်ႇၼႆႉၵေႃႈ တိုၵ်ႉယူတ်းယႃလႆႈယူႇ၊ ဢမ်ႇၸႂ်ႈဝႃႈ ဢမ်ႇယူတ်းယႃလႆႈသေယဝ်ႉ မႂ်းမႃးပွႆႇပႅတ်ႈမၼ်း။ လုၵ်ႈဢွၼ်ႇၼႃႈလီႁၵ်ႉ လၵ်းလႅမ်ပေႃးပဵၼ်ထၢၼ်ႇၼႆႉ။ ဢမ်ႇဝႃႈၸိူင်ႉႁိုဝ် လူဝ်ႇလႆႈဝူၼ်ႉႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈ ႁႂ်ႈမၼ်းသိုပ်ႇယူႇၸွမ်းႁဝ်းၵႂႃႇ။ မၼ်းပဵၼ်ၼိူဝ်ႉလိူတ်ႈမႂ်းၵွၼ်ႈၼိုင်ႈ ယဵၼ်းပဵၼ်မႃးဢေႃႈ ၸွင်ႇမႂ်းႁူႉ။ ၶႃႈႁူႉ ၶႃႈႁူႉယူႇ။ ပႂ်ႉၵမ်းၵွၼ်ႇ။ ၽူႈမၢႆ တူၺ်းလူး ငိုၼ်းတီႈၼႂ်းလူတ်ႉႁႃးၼၼ်ႉ မီးၵႃႈႁိုဝ်၊ ဢဝ်မႃးပၼ်ၵဝ် တင်းသဵင်ႈတင်းမူတ်းလူး။ ယႃႇပေႁႆႈယဝ်ႉၼႃလုၵ်ႈ။ ပေႃႈတင်းမႄႈၼႆႉၵေႃႈ ဢမ်ႇၸႂ်ႈဝႃႈ ဢမ်ႇၶႂ်ႈလႆႈလုၵ်ႈ ဢမ်ႇႁၵ်ႉလုၵ်ႈ။ ၵူၺ်းၵႃႈဝႃႈ ပေႃႈလုၵ်ႈၼႆႉ မၼ်းၼႆႉၵေႃႈ လႆႈထူပ်းတၢင်းယၢပ်ႇ ဢမ်ႇၸၢင်ႈႁဵတ်းႁိုဝ် ၶဝ်ၼႆႉၵေႃႈ ႁၵ်ႉလုၵ်ႈဢေႃႈၼႃ။ မိူဝ်းၼႃႈမႃး ယႃႇပေဝႃႈႁင်းပေႃႈ ယႃႇပေတၢင်ႇတၢင်းၽိတ်းပေႃႈၼႃ။ ဝၼ်းမိူဝ်ႈၼႆႉ လႆႈမႃးထူပ်းႁၼ်လုင်း၊ လုင်းတေယူတ်းယႃပၼ်တႃၼွင်ႉၵူၺ်းၼႃ။ ႁႂ်ႈၼွင်ႉပေႃးမိူၼ်လုၵ်ႈဢွၼ်ႇတၢင်ႇၵေႃႉ လႆႈႁၼ်မိူင်းၵူၼ်းႁၢင်ႈလီလီၼႆႉၼႃ။ ၼႆႉ ၼွင်ႉၸၢႆး တီႈၼႆႈမီးငိုၼ်းယူႇ 120,000 ဢဝ်ဝႆႉလႄႈ။ ၶႃႈတေဢဝ်ဝႆႉဢမ်ႇလႆႈၶႃႈ ပေႃႈလဵင်ႉ၊ ၶႃႈတေတႅၼ်းဢမ်ႇလႆႈ၊ ၶႃႈတေဢမ်ႇမီးငိုၼ်းတႅၼ်းၼႃ။ ဢဝ်ဝႆႉၵမ်းလဵဝ်လႄႈ။ ငိုၼ်းၼႆႉ ဢမ်ႇၸႂ်ႈဝႃႈပၼ်မႂ်း၊ ပၼ်လုၵ်ႈဢွၼ်ႇဢေႃႈ၊ ပၼ်ၼႃႈႁိူၼ်းသူ ႁႂ်ႈမီးတၢင်းမုင်ႈမွင်းထႅင်ႈပွၵ်ႈၼိုင်ႈ။ ၸွင်ႇမႂ်းႁူႉၼႄႇ။ ပေႃႈလဵင်ႉ ယိၼ်းၸူမ်းယဝ်ႉၶႃႈ။ လုၵ်ႉမႃးလႄႈ ႁဵတ်းသင်လႃႇၼႆႉ၊ ယႃႇႁဵတ်းၼႆ ၽၢႆႇၼႃႈလုၵ်ႈဢွၼ်ႇ။ လုၵ်ႈ တႃႇလုၵ်ႈမီးၶၢဝ်းယၢမ်း တႃႇတေယူတ်းယႃယဝ်ႉ၊ လႆႈမႃးထူပ်းၺႃးၵူၼ်းၸႂ်လီ ၸိူင်ႉၼင်ႇလုင်းၼႆႉ ယိၼ်းၸူမ်းၼပ်ႉယမ်လုင်းသေလႄႈလုၵ်ႈ။ ဢမ်ႇပဵၼ်သင်ၼႃ၊ မႃးတူၺ်းလူး မၼ်းထွမ်ႇၵႂၢမ်းဝႃႈငၢႆႈ ပေႃးပဵၼ်ထၢၼ်ႇၼႆႉ။ မိူဝ်းၼႃႈ ထူပ်းၺႃးလွင်ႈယၢပ်ႇၸိူင်ႉႁိုဝ်ၵေႃႈယဝ်ႉ ယႃႇပေႁဵတ်းၸိူင်ႉၼႆထႅင်ႈ။ လွင်ႈၵၢမ်ႇလီၼႆႉ ဢမ်ႇၸႂ်ႈဝႃႈတေမီးၸိူင်ႉၼႆယူႇတႃႇသေႇ။ ၸွင်ႇပွင်ႇၸႂ်။ မိူဝ်းၼႃႈ ယႃႇပေႁဵတ်းလွင်ႈငိူဝ်ႈငိူဝ်ႈၸိူင်ႉၼႆထႅင်ႈ။ တႄႇဢဝ်ၼႆႉၵႂႃႇ ၶႃႈတေဢမ်ႇႁဵတ်းၸိူင်ႉၼႆထႅင်ႈယဝ်ႉ။ ႁဵတ်းၼႆလႄႈ ႁဝ်းႁၢႆးၵၼ်ဝႆႉ ဢဝ်လွင်ႈၵပ်းသိုပ်ႇၵၼ်ဝႆႉ။ ၽၢႆႇတၢင်းႁူင်းယႃၼႆႉၵေႃႈ ၵဝ်မီးၵူၼ်းဝႆႉယူႇ။ ၼွင်ႉဢွၼ်ႇၼႆႉ ႁၢင်ႈႁႅၼ်းတေၽႃႇတတ်းမိူဝ်ႈလႂ်လႃႇ။ လိူၼ်ၼႃႈၼႆႉ ဝၼ်းထီႉ 23 ၶႃႈဢေႃႈ ပေႃႈလဵင်ႉ။ လိူၼ်ၼႃႈ ဝၼ်းထီႉ 23။ ၸႂ်ႈယဝ်ႉ။ ႁဵတ်းၼႆလႄႈ မိူဝ်းၼႃႈ ၵႃႈၸႂ်ႉၸၢႆႇတင်းသဵင်ႈ ၵဝ်ၵေႃႈတေပၼ်ၵူၺ်းၼႃ။ ၵဝ်ၼႆႉၵေႃႈ တေႁႃမေႃယႃ ဢၼ်ၸႃႉၶႅၼ်ႇဢိတ်းၼိုင်ႈ ယူတ်းယႃပၼ်ၼွင်ႉဢွၼ်ႇၼႆႉ ႁႂ်ႈတႃမၼ်းပေႃးၶႅၼ်း။ မိူဝ်ႈလဵဝ် ၼွင်ႉဢွၼ်ႇၼႆႉ တိုၵ်ႉၵေႃႉလဵၵ်ႉ ဢမ်ႇပႆႇႁူႉသင်။ ပေႃႈလဵင်ႉ ငိုၼ်းၼႆႉ မိူဝ်းၼႃႈသမ်ႉဝႃႈ ၶႃႈတေလႆႈၶၢႆမေႃႈၶၢႆဢၢင်ႇၵေႃႈ ၶႃႈတေႁႃမႃးတွပ်ႇတႅၼ်းပေႃႈလဵင်ႉယူႇ။ ၽၢႆႇၼၼ်ႉ တဵၵ်းႁပ်ႉၵမ်းလႄႈ။ ဢေႃႈၶႃႈ ၶႃႈႁပ်ႉယဝ်ႉ။ ပေႃးဝႃႈမႂ်းၽႅဝ်မိူဝ်းႁိူၼ်း သူင်ႇတီႈယူႇမႃးပၼ်ၵဝ်။ ၵဝ်ၼႆႉၵေႃႈ တေမိူဝ်းတီႈႁိူၼ်းသူ။ ၵဝ်တေသိုဝ်ႉၶူဝ်းၶွင်တၢင်းၵိၼ်တၢင်းယမ်ႉမႃး။ လုၵ်ႈဢွၼ်ႇလူဝ်ႇလႆႈၽႃႇတတ်း လူဝ်ႇလႆႈၵိၼ်ပၼ်ဢၼ်မီးႁႅင်းဢိတ်းၼိုင်ႈ။ တေႃႇထိုင်လိူၼ်တေမႃး ဝၼ်းထီႉ 23 ႁဝ်းၼႆႉၵေႃႈ လူဝ်ႇႁႂ်ႈလုၵ်ႈဢွၼ်ႇမီးဢဵၼ်မီးႁႅင်း ၽွမ်ႉတူဝ်တၼ်းဝႆႉ။ လွင်ႈတၢင်ႇၸိူဝ်ႉတၢင်ႇလွင်ႈ မႂ်းဢမ်ႇလူဝ်ႇသုၵ်ႉသၵ်ႉယဝ်ႉ။ ၶႃႈႁူႉယဝ်ႉ ပေႃႈလဵင်ႉ။ လီယဝ်ႉ လီယဝ်ႉ ဝၼ်းၼႆႉၵေႃႈ တေၶမ်ႈယဝ်ႉ ၵတ်းၵေႃႈၵတ်းမႃး။ ၵႂႃႇလႄႈ ၵႂႃႇလႄႈ ႁွပ်ႇဢဝ်လုၵ်ႈဢွၼ်ႇမိူဝ်းႁိူၼ်းၼႃႈ။ လုၵ်ႈ ႁဝ်းမီးငိုၼ်းတႃႇတေယူတ်းယႃယဝ်ႉ။ ယိၼ်းၸူမ်းယဝ်ႉ ပေႃႈလဵင်ႉ။ ပေႃးထိုင်ႁိူၼ်း ယႃႇလိုမ်းသူင်ႇတီႈယူႇမႃး။ ၵူၼ်းၸၢႆးလူင် ၵူၼ်းၸၢႆးလင် ယႃႇပေႁႆႈယဝ်ႉ။ ဝီႇတီႇဢူဝ်ႇ ဢၼ်ပီႈၼွင်ႉၶဝ်ႁၼ်ယူႇမိူဝ်ႈလဵဝ်ၼႆႉ ႁဝ်းပေႃႈမႄႈ ဢမ်ႇဝႃႈတေယၢပ်ႇၸႂ်ၵႃႈႁိုဝ်ၵေႃႈယဝ်ႉ လုၵ်ႈဢွၼ်ႇၼႆႉ ပဵၼ်တၢင်းမုင်ႈမွင်းႁဝ်း။ တၢင်းတုၵ်ႉၼႆႉ မီးၵူႈၵေႃႉယဝ်ႉ၊ ဢမ်ႇၸႂ်ႈဝႃႈမီးႁဝ်းၵေႃႉလဵဝ်။ တေႁဵတ်းသင်ၵေႃႈ ႁႂ်ႈဝူၼ်ႉတူၺ်းလီလီသေ ၸင်ႇႁဵတ်း။